သၢင်းၵႅၼ်ႇၵေႃႈ ၸမ်တေထိုင်မႃးယဝ်ႉၶႃႈၼေႃႈ။ ယဝ်ႉၵေႃႈ လိၵ်ႈတီႈဢၼ်ႁေႃးမႃး ၼႂ်းပီ 2025 ဢၼ်တေထိုင် ယၢမ်းလဵဝ်ၼႆႉၵေႃႈ ၸမ်တေမူတ်းယဝ်ႉၶႃႈ။ ၶိုၼ်ႈယူႇမွၵ်ႈ 10 ၽိုၼ်ၶႃႈၼႃႇ။ ၽႂ်တီႈၶႂ်ႈလႆႈ ၶႂ်ႈလူ ၶႂ်ႈဢၢၼ်ႇ ၶႂ်ႈႁေႃးၶႃႈၼေႃႈ တၵ်ႉမႃးသင်ႇလႆႈၶႃႈၼႃႇ။ လိၵ်ႈမႁႃႇသၢင်းၵႅၼ်ႇၶႃႈၼေႃႈ၊ လိၵ်ႈမႁႃႇသၢင်းၵႅၼ်ႇ တွၼ်ႈတႃႇၼႂ်းပီ 2025 ၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈႁူႉဝႃႈ ၼႅဝ်းတၢင်းၶွင်ဝၢၼ်ႈမိူင်း ၵၢမ်ႇၸတႃႇၶွင်ၵူၼ်း 7 ဝၼ်းၼေႃႈ တေမီးသပ်းလႅင်းဝႆႉပၼ် တီႈၼႂ်းလိၵ်ႈမႁႃႇသၢင်းၵႅၼ်ႇ ဢၼ်ၼႆႉၶႃႈဢေႃႈ။ ယဝ်ႉၵေႃႈ ၶၼ်ငိုၼ်း ၶၼ်ၶမ်း ၶၼ်ၵုၼ်ႇ ၶၢဝ်ႇငၢဝ်း ၾူၼ်လူမ်း ၼႆ တိုဝ်ႉတၢင်းမၼ်း တေမီးဝႆႉၼႂ်းၼႆႉၶႃႈ။ ယဝ်ႉၵေႃႈ ၵဵဝ်ႇၵပ်းလွင်ႈၽၼ်ၶဝ်ႈၽၼ်ၶွၼ်ႇ ၵေႃႈတေယူႇတီႈၼႂ်းၼႆႉၼႃႇ၊ ၶၼ်ၶူဝ်းၵုၼ်ႇၶူဝ်းယွႆႈ ၼႂ်းၼႆႉၶႃႈ။ ယဝ်ႉၵေႃႈ ၼႂ်းပီၼႆႉ ၵူၼ်းဝၼ်းပုတ်ႉထႁူးၵိၼ်တႃႇၶႃႈၼႃႇ၊ ၵူၼ်းဝၼ်းပုတ်ႉထႁူးၵိၼ်တႃႇ။ ယဝ်ႉၵေႃႈ သၢင်းၵႅၼ်ႇၶိုၼ်ႈ သၢင်းၵႅၼ်ႇတူၵ်းၶႃႈၼေႃႈ၊ ႁဝ်းၶႃႈတေလႆႈႁူႉ တေလႆႈႁၼ်တီႈၼႂ်းၼႆႉ။ ၶိုၼ်ႈၵျွင်းလွင်းမွၵ်ႇဝၼ်းလႂ် ၵေႃႈတေသပ်းလႅင်းဝႆႉယူႇတီႈၼႂ်း လိၵ်ႈမႁႃႇသၢင်းၵႅၼ်ႇၽိုၼ်ၼႆႉၶႃႈ။ လိူဝ်ယူႇမွၵ်ႈ 10 ၽိုၼ်ၶႃႈၼေႃႈ။ ၽႂ်တီႈသူၼ်ၸႂ် ၶႂ်ႈလူၶႂ်ႈဢၢၼ်ႇ တၵ်ႉမႃးတၢင်းၶေႃႈၵႂၢမ်းသူၼ်ႇတူဝ် ၶႃႈႁဝ်းသွၼ်လူၶႃႈၼေႃႈ၊ တေၸတ်းသူင်ႇပၼ်ၶႃႈ လိၵ်ႈမႁႃႇသၢင်းၵႅၼ်ႇ ပီ 2025 ၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်းၼႆႉၵေႃႈ တေၶဝ်ႈၵႂႃႇၼႂ်းပီၶုသၵ်ႉၵရဵတ်ႈ 1387 ယဝ်ႉၶႃႈၼေႃႈ။